မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၵၼ်ၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 19 လိူၼ်ထူၼ်ႈ 11 ပီ 2025 ႁဝ်းၶႃႈ မႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈ မႃးတူၺ်း ၶၢဝ်ႇငၢဝ်းၼွၵ်ႈမိူင်း ဢိတ်းၼိုင်ႈၶႃႈ။ ၶၢဝ်ႇၼႆႉၵေႃႈ တေပဵၼ်တင်း ဢိတ်ႇသရေးလႄႈ ႁႃးမၢတ်ႉၶဝ်ၶႃႈၼေႃႈ။ ဢိတ်ႇသရေးလႄႈ ႁႃးမၢတ်ႉၶဝ်ၼႆႉ ၶဝ်လႆႈတိုၵ်းၵၼ်မႃး ၶၢဝ်းတၢင်း 2 ပီပၢႆ။ ဝၢႆးသေ ၶၢဝ်းတၢင်း 2 ပီပၢႆယဝ်ႉၼႆၵေႃႈ လႆႈမီးလွင်ႈၵိုတ်းတိုၵ်းၵၼ် မိူဝ်ႈလိူၼ်ပူၼ်ႉၶႃႈၼေႃႈ။ တီႈဢၼ်လႆႈၵိုတ်းတိုၵ်းၵၼ်ၼၼ်ႉၵေႃႈ မၼ်းပဵၼ်ယွၼ်ႉပိူဝ်ႈ ၸၢတ်ႈၸိုင်ႈလုမ်ႈၾႃႉၶဝ်ၵေႃႈ လွင်ႈၼိုင်ႈၼႆ ယဝ်ႉၵေႃႈ ယွၼ်ႉပိူဝ်ႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ၸွမ်ၸိုင်ႈမိူင်းဢမေႇရိၵၢၼ်ႇၵေႃႈ လွင်ႈၼိုင်ႈသေၼႆႉ ႁဵတ်းႁႂ်ႈတင်းသွင်ၽၢႆႇ လႆႈပိုၼ်ၽၢဝ်ႇၵိုတ်းတိုၵ်းတေႃႇၵၼ် ယဝ်ႉၵေႃႈ သူင်ႇတူဝ်ယိူဝ်ႇ ဢၼ်ၶဝ်ၺွပ်းဝႆႉ တင်းသွင်ၽၢႆႇၶႃႈၼေႃႈ၊ ဝႃႈတေပဵၼ် ႁႃးမၢတ်ႉၺွပ်းဝႆႉၼႆ ဝႃႈတေပဵၼ် ဢိတ်ႇသရေးၶဝ်ၺွပ်းဝႆႉၼႆ ဢၼ်ၼႆႉၵေႃႈ ဢဝ်ၶိုၼ်းသူင်ႇပၼ်ၶိုၼ်း တင်းသွင်ၽၢႆႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ၼႂ်းပၢင်တိုၵ်းၼၼ်ႉ တေမီးသိုၵ်း ဢၼ်လႆႈလူႉတၢႆၵေႃႈ ဢဝ်သူင်ႇပၼ်ၵၼ်။ မိူၼ်ၸိူင်ႉၼင်ႇ သိုၵ်း ၵူၼ်းၶွင်ဢိတ်ႇသရေးၶဝ်ၼေႃႈ၊ ၵူၼ်းမိူင်း ဢၼ်တီႈႁႃးမၢတ်ႉၶဝ်ၺွပ်းၵႂႃႇ ၸိူဝ်းၼၼ်ႉၵေႃႈ ၶိုၼ်းသူင်ႇပၼ်ၶိုၼ်းၼႆ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈ ဢဝ်လွင်ႈၶိုပ်ႈၼႃႈ မိူင်းပႃႇလႅတ်ႉသတၢႆး ဢၼ်ပဵၼ်ပိုၼ်ႉတီႈ ႁႃးမၢတ်ႉၶဝ်ၵုမ်းၵမ်ၶႃႈၼေႃႈ။ တီႈၼၼ်ႈၼႆႉ ၸၢတ်ႈၸိုင်ႈလုမ်ႈၾႃႉၶဝ် လူင်းသဵင်ၵၢင်ၸႂ်ၵၼ် မိူဝ်ႈဝႃး တင်းမူတ်းတင်းသဵင်ႈၼႆႉ တေမီးယူႇ သမႃႇၸိၵ်ႉထႃႇဝွၼ်း ႁဝ်းဝႃႈ လုၵ်ႈၸုမ်းတေႃႇၸူဝ်ႈၼေႃႈ တေမီးယူႇႁႃႈမိူင်း။ ၵမ်းၼႆႉ တီႈဢၼ်ဢမ်ႇၸႂ်ႈလုၵ်ႈၸုမ်းထႃႇဝွၼ်း ဢၼ်ဢမ်ႇၸႂ်ႈလုၵ်ႈၸုမ်းတေႃႇၸူဝ်ႈ ႁဝ်းဝႃႈ 1 ပီၼႆႉ ပိၼ်ႇၵၼ်ၶဝ်ႈ ၼိုင်ႈမိူင်း ၼိုင်ႈမိူင်းၼႆႉ တေမီးယူႇ 15 မိူင်း။ တင်းမူတ်းၵေႃႈ ပဵၼ်ၵႂႃႇ 20 မိူင်းၶႃႈၼေႃႈ။ ၵမ်းၼႆႉ ၼႂ်းသမႃႇၸိၵ်ႉထႃႇဝွၼ်း ၼႂ်းလုၵ်ႈၸုမ်းတေႃႇၸူဝ်ႈၼၼ်ႉတႄႉ မိူၼ်ၸိူင်ႉၼင်ႇ ၶႄႇလႄႈ ရတ်ႉသျႃး ဢၼ်ၼၼ်ႉၵေႃႈ တီႈတေဢဝ်သူင်ႇသိုၵ်းၸၢတ်ႈၸိုင်ႈလုမ်ႈၾႃႉ ၶဝ်ႈမႃး ႁၵ်ႉသႃၵႅတ်ႇၶႄဝႆႉ ၼႂ်းမိူင်းပႃႇလႅတ်ႉသတၢႆး ဢၼ်တီႈႁႃးမၢတ်ႉၶဝ်ၵုမ်းၵမ်ယူႇ ၼႂ်းၶၢဝ်းယၢမ်းမိူဝ်ႈလဵဝ်။ ၼင်ႇႁိုဝ်မိူင်းဢၼ်ၼၼ်ႉ တေပဵၼ်မိူင်းၶိုၼ်းၵတ်းယဵၼ်သေလႄႈ ၶိုၼ်းသၢင်ႈမိူင်းမႂ်ႇလႆႈမႃးၶိုၼ်းၼၼ်ႉၼႃႇ။ မိူဝ်ႈလဵဝ်ၼႆႉ မိူင်းပႃႇလႅတ်ႉသတၢႆးၶဝ်ၼႆႉ လူႉလႅဝ်ယွၵ်းယွႆးၵွႆၼမ်ဝႆႉၼႂ်း လႆႈဝႃႈ ၼႂ်းႁူဝ်ပၢၵ်ႇၼႆႉ 90 ပုၼ်ႈၶႃႈၼေႃႈ။ ဢၼ်လူႉၵွႆမၼ်းၶႃႈၼႃႇ တီႈလိူဝ်ၵေႃႈ တီႈလိူဝ်မွၵ်ႈ 10 ပုၼ်ႈ ပွင်ႇဝႃႈ 90 ပုၼ်ႈၼႆႉ ယွၵ်းယွႆးၵွႆမူတ်းယဝ်ႉ လူမ်ႉလႅဝ်ၵူၼ်ႇပင်းမူတ်းယဝ်ႉ။ ၵမ်းၼႆႉ ၼင်ႇႁိုဝ်တေၶိုၼ်းသၢင်ႈလႆႈ ႁိူၼ်း တီႈယူႇတၼ်းသဝ်း ပေႃႈမႄႈပီႈၼွင်ႉၵူၼ်းမိူင်း ၶိုၼ်းမႃးၶိုၼ်းလႆႈၼၼ်ႉၼႆႉ တေမီးၸၢတ်ႈၸိုင်ႈလုမ်ႈၾႃႉၶဝ် 20 မိူင်းၶႃႈၼေႃႈ၊ 20 မိူင်း။ ဢၼ်မၼ်းၼႂ်းၸၢတ်ႈၸိုင်ႈလုမ်ႈၾႃႉၼႆႉ မၼ်းတေ ၼႂ်း 15 မိူင်းၼႆႉ တေပိၼ်ႇၵၼ်ၶဝ်ႈၼၼ်ႉၶႃႈၼေႃႈ။ 1 ပီၼႆႉ ၼိုင်ႈမိူင်း မိူၼ်ၸိူင်ႉၼင်ႇ ပီၼႆႉ ထႆးၶဝ်ႈ ပီၼႃႈ ၵမ်ႇပေႃးတီးယႃးၶဝ်ႈ ပီလိုၼ်းမႃး မႃႇလေးသျႃးၶဝ်ႈၼႆႉ ၼႂ်းၶဝ်ၸိူဝ်းၼၼ်ႉ တေလႆႈပၼ်ႇၵၼ်။ ၶဝ်ဝႃႈ လၢႆလၢႆမိူင်းၵၼ်ၼေႃႈ၊ ၶဝ်ဝႃႈၼၼ်ႉ တေ ၼႂ်းယုၵ်ႉၼႆႉ တေတႅၵ်ႈမၼ်းၵူၺ်း။ ၵမ်းၼႆႉ ၼႂ်းၶဝ်ႁႃႈမိူင်းၼၼ်ႉလႄႈ ၼႂ်းသၢမ်မိူင်းၼၼ်ႉ ႁၼ်လီ တႃႇတေဢဝ်သိုၵ်းၸၢတ်ႈၸိုင်ႈလုမ်ႈၾႃႉ ၶဝ်ႈမႃးၵႅတ်ႇၶႄႁႄႉၵင်ႈဝႆႉ ၼင်ႇႁိုဝ်ပၢင်တိုၵ်းတေဢမ်ႇၵိူတ်ႇၶိုၼ်ႈထႅင်ႈ ၼႂ်းမိူင်းပႃႇလႅတ်ႉသတၢႆး။ ၵမ်းၼႆႉ မိူၼ်ၸိူင်ႉၼင်ႇ ၶႄႇၶဝ် ရတ်ႉသျႃးၶဝ်တႄႉ သွင်မိူင်းၼႆႉ ဢမ်ႇဢွၵ်ႇသဵင်ၶႃႈၼေႃႈ၊ ႁၼ်လီၵေႃႈ ဢမ်ႇဝႃႈ ဢမ်ႇႁၼ်လီၵေႃႈ ဢမ်ႇဝႃႈ ပွင်ႇဝႃႈ ငူတ်ႉဢွၵ်ႇသဵင်။ တၢမ်းလၵ်းတႄႉ မိူင်းသွင်မိူင်းၼႆႉ ဢမ်ႇဝႃႈတေပဵၼ် ၶႄႇႁႃႉ ရတ်ႉသျႃးၼႆႉ သွင်မိူင်းၼႆႉ ၶဝ်တေသၢၼ်ၶတ်းတႃႇသေႇ။ ၵူၺ်းၵႃႈ ပွၵ်ႈၼႆႉၼႆႉ ၶဝ်ဢမ်ႇသၢၼ်ၶတ်းၶႃႈၼေႃႈ။ ၵူၺ်းၵႃႈဝႃႈ ၶဝ်ႁၼ်လီၵေႃႈ ၶဝ်ဢမ်ႇလႆႈလၢတ်ႈ၊ ဢမ်ႇႁၼ်လီၵေႃႈ ၶဝ်ဢမ်ႇလႆႈလၢတ်ႈ။ ၵူၺ်းၵႃႈ ၶဝ်ဢမ်ႇလူင်းသဵင်ၵၢင်ၸႂ်ပၼ် မွၵ်ႈၵႃႈၼၼ်ႉၵူၺ်း။ တီႈၼၼ်ႈၼႆႉ ပွင်ႇဝႃႈ တႃႇတေဢဝ်သိုၵ်းၸၢတ်ႈၸိုင်ႈလုမ်ႈၾႃႉ ၶဝ်ႈမႃးၵႅတ်ႇၶႄႁႄႉၵင်ႈဝႆႉ လွင်ႈငမ်းယဵၼ် ၼႂ်းမိူင်းပႃႇလႅတ်ႉသတၢႆးၼၼ်ႉၼႆႉ တူၵ်းလူင်းလႆႈၸႂ်ၵၼ်ယဝ်ႉၶႃႈၼေႃႈ။ ၵမ်းၼႆႉ ပေႃးၸိူင်ႉၼၼ်ယဝ်ႉၼႆ ဢၼ်ပဵၼ်မိူင်းမုသလိမ်ႇၶဝ်ၵေႃႈ ႁပ်ႉႁွင်းယဝ်ႉ။ ၵမ်းၼႆႉ မိူၼ်ၸိူင်ႉၼင်ႇ မိူင်းပႃႇလႅတ်ႉသတၢႆး မၢင်သုၼ်ႇၵေႃႈ ႁပ်ႉႁွင်းဢဝ် တႃႇတေဢဝ်သိုၵ်းၸၢတ်ႈၸိုင်ႈလုမ်ႈၾႃႉ ၶဝ်ႈမႃးယူႇၼႂ်းၶၢဝ်းယၢမ်းဢၼ်ၸမ်ၸမ်ၼႆႉၶႃႈၼေႃႈ။ တေမီး ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ယဝ်ႉၵေႃႈ တေမီး ထူဝ်ႇၼီႇ ပီးယႃးၼႃႇ၊ ဢၼ်ၼၼ်ႉတေပဵၼ် ထူဝ်ႇၼီႇ ပီးယႃးၼႃႇ၊ ထူဝ်ႇၼီႇ ပီးယႃးၼႆႉ တေပဵၼ် ၸွမ်ၽွင်းလူင်ၵဝ်ႇ ၶွင်မိူင်းဢင်းၵိတ်ႉၶႃႈၼေႃႈ၊ တေႁူမ်ႈၵၼ်တင်းဢမေႇရိၵၢၼ်ႇ ယဝ်ႉၵေႃႈ ပႃးတင်းၾရင်ႇသဵတ်ႈ ၸိူဝ်းၼႆႉၶႃႈၼေႃႈ။ တေလႆႈႁူမ်ႈၵၼ်သေလႄႈ မႃးၽိုၵ်းပၼ်ၵၢၼ်သိုၵ်း ၼႂ်းမိူင်းပႃႇလႅတ်ႉသတၢႆး တႃႇတေၵႅတ်ႇၶႄတူဝ်ၵဝ်ႇၶႃႈၼေႃႈ။ ဢမ်ႇၸႂ်ႈဝႃႈ သိုၵ်းတႃႇတေၵႂႃႇတိုၵ်းပိူၼ်ႈၶႃႈၼေႃႈ၊ မၼ်းပဵၼ်ၸိူင်ႉဝႃႈ ယႄးၶႃႈၼေႃႈ၊ ယႄး မႃးသွၼ်ပၼ်ၵၢၼ်ယႄးၶဝ် ႁႂ်ႈယႄးၶဝ် ႁႂ်ႈတမ်းရူတ်ႇၼႃႇ၊ ၵႂၢမ်းတႆးႁဝ်းႁွင်ႉဝႃႈ ႁၢၼ်ၶႃႈၼေႃႈ။ ႁႂ်ႈႁၢၼ်ၶဝ် ပေႃးတေၸၢင်ႈ ၸွႆႈတူၺ်းထိုင်လုမ်းလႃးၵူၼ်းမိူင်း လွင်ႈၽေးၵူၼ်းလၵ်ႉၵူၼ်းၸူၼ်ၼႆႉ ၵူၼ်းဢၼ်ပူၼ်ႉပႅၼ်ၼႆႉ သင်သင်ၸိူဝ်းၼၼ်ႉၶႃႈၼေႃႈ။ ၶဝ်ၵေႃႈတေမႃးသွၼ်ပၼ် ႁႂ်ႈ ဢၼ်ၼၼ်ႉတႄႉ တေပဵၼ်ၵူၼ်းမိူင်းပႃႇလႅတ်ႉသတၢႆးၵမ်းလဵဝ်ၶႃႈၼႃႇ၊ တေဢမ်ႇၸႂ်ႈၵူၼ်းတၢင်ႇမိူင်း။ ၵူၺ်းၵႃႈ ဢၼ်ပဵၼ်ဢမေႇရိၵၢၼ်ႇ ဢင်းၵိတ်ႉ ၾရင်ႇသဵတ်ႈ ၶဝ်ၸိူဝ်းၼၼ်ႉ တေပုၼ်ႈၽွၼ်းသွၼ်ပၼ် ဝႃႈႁႂ်ႈမိူင်းပႃႇလႅတ်ႉသတၢႆးၼႆႉ မီးယႄး တႃႇတေတူၺ်းထိုင်ၵူၼ်းမိူင်း။ ၵမ်းၼႆႉ သိုၵ်းတႃႇတေတူၺ်းထိုင်ၵူၼ်းမိူင်းၼႆႉ တေပဵၼ်သိုၵ်းၸၢတ်ႈၸိုင်ႈလုမ်ႈၾႃႉၶႃႈၼႃႇ။ ၼႂ်းၶၢဝ်ႇသၢဝ်းမိူင်းၼႆႉ ႁၼ်လီၵမ်ႈထႅမ်ယဝ်ႉ ဢမ်ႇႁူႉဝႃႈ တေဢဝ်မိူင်းလႂ်ၶဝ်ႈလၢႆလၢႆၶႃႈၼေႃႈ။ မိူင်းတီႈတဵမ်ၸႂ်ၶႂ်ႈဢဝ်သူင်ႇတူဝ်တႅၼ်းၶဝ်ႈၵႂႃႇသိုၵ်းမိူင်းၼၼ်ႉၶႃႈၼေႃႈ ႁႂ်ႈၶဝ်ႈၵႂႃႇယူႇဝႆႉ။ ၶဝ်ဝႃႈ ဝၼ်းထႆးၶဝ်ဝႃႈ รักษาสันติภาพ ၶႃႈၼေႃႈ ပွင်ႇဝႃႈ ႁၵ်ႉသႃၵႅတ်ႇၶႄဝႆႉ လွင်ႈငမ်းယဵၼ် လွင်ႈမၼ်ႈၵိုမ်း တေဢဝ်သိုၵ်းၸၢတ်ႈၸိုင်ႈလုမ်ႈၾႃႉၶဝ်ႈမႃးတီႈၼႆႈ။ ပွင်ႇဝႃႈ ၵမ်းၼႆႉႁမ်ႉ ပႃႇလႅတ်ႉသတၢၼ်ႇ မၼ်းတပ်ႉသိုၵ်းႁႃးမၢတ်ႉၶဝ်ၼႆႉ တပ်ႉသိုၵ်းႁႃးမၢတ်ႉၶဝ်ၼႆႉ ၶဝ်ဢမ်ႇယွမ်းႁပ်ႉၶႃႈၼေႃႈ။ ပေႃးဢမ်ႇယွမ်းႁပ်ႉၼႆ ၵူၼ်းၼႂ်းမိူင်းပႃႇလႅတ်ႉသတၢၼ်ႇၼၼ်ႉ တေဢမ်ႇပဵင်းပေႃးၸႂ်ၼိူဝ်ႁႃးမၢတ်ႉသေ တေၸၢင်ႈလုၵ်ႉၶိုၼ်ႈမႃးသၢၼ်ၶတ်းတေႃႇႁႃးမၢတ်ႉ။ ၵမ်းၼႆႉ ထႅင်ႈတၢင်းၼိုင်ႈၼႆႉ ပေႃးႁႃးမၢတ်ႉဢမ်ႇယွမ်းႁပ်ႉၼႆ ဢမေႇရိၵၢၼ်ႇလႄႈ ဢိတ်ႇသရေးၼႆႉ ၶဝ်လႆႈပၼ်ၶေႃႈတူၵ်းလူင်းၵၼ်ဝႆႉယဝ်ႉဝႃႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ လၢတ်ႈဝႃႈ တေသူင်ႇႁႃးမၢတ်ႉၼႆႉ လူင်းငရၢႆးၼႃႇ။ လူင်းငရၢႆးၼႆႉ ပွင်ႇဝႃႈ ၽွမ်ႉလႆႈၶႃႈတၢႆၼႃႇၶႃႈၼေႃႈ၊ ၽွမ်ႉလႆႈႁဵတ်းႁၢႆႉသႂ်ႇၵမ်းလဵဝ်။ ပေႃးဝႃႈ သင်ၸိူဝ်ႉဝႃႈ ဢမ်ႇယွမ်းဝၢင်းၵွင်ႈၵၢင်ႇ မိူဝ်ႈလဵဝ်ၼႆႉ ထိုင်ၶၵ်ႉတွၼ်ႈတီႈတေႁဵတ်းႁႂ်ႈ ႁႃးမၢတ်ႉဝၢင်းၵွင်ႈၵၢင်ႇ။ ၵမ်းၼႆႉ ပေႃးႁႃးမၢတ်ႉဝၢင်းၵွင်ႈၵၢင်ႇၼႆ ဢိတ်ႇသရေးၼႆႉ ၵေႃႈတေဢမ်ႇထွၼ်တပ်ႉသိုၵ်းဢွၵ်ႇမႃးၼေႃႈ။ မၼ်းတေမီးမိူၼ်ၸိူင်ႉၶဝ်ယၢမ်ႈလၢတ်ႈဝႆႉဝႃႈ မၼ်းတေမီး ပေႃးပီႈၼွင်ႉၶဝ်တိတ်းတၢမ်းၶၢဝ်ႇၵေႃႈ တေလႆႈငိၼ်းၼႂ်းႁင်းၽၢႆမၼ်းၶႃႈၼေႃႈ။ မၼ်းတေမီးသဵၼ်ႈသီလိူင် ယဝ်ႉၵေႃႈ တီႈသဵၼ်ႈသီၶဵဝ်။ ပေႃးသဵၼ်ႈသီၶဵဝ် သဵၼ်ႈဢၼ်တီႈၶဝ်လႅၼ်လိၼ်တိတ်းၵၼ်ၼၼ်ႉတႄႉ ပဵၼ်ထႅင်ႈသဵၼ်ႈၼိုင်ႈ။ ၵမ်းၼႆႉ ၶဝ်လႆႈၶိတ်ႇသဵၼ်ႈမၼ်းဝႆႉထႅင်ႈ သဵၼ်ႈသီလိူင်ၼႆႉ ပွင်ႇဝႃႈ ဢိတ်ႇသရေးၼႆႉ ထွၼ်မႃးယူႇၼႂ်းတီႈတင်ႈဝႆႉၵူၺ်း၊ ဢမ်ႇၸႂ်ႈဝႃႈ ဢွၵ်ႇမႃးၼႂ်းမိူင်းပႃႇလႅတ်ႉသတၢၼ်ႇၶႃႈၼေႃႈ၊ တိုၵ်ႉယူႇဝႆႉၼႂ်းတီႈတင်ႈၵူၺ်း။ ၵမ်းၼႆႉ သင်ၸိူဝ်ႉဝႃႈ ႁႃးမၢတ်ႉၼႆႉ ဢမ်ႇႁဵတ်းၸွမ်းၼႆ ၼႂ်းသဵၼ်ႈသီလိူင်ၼၼ်ႉ တေၸၢင်ႈၶိုၼ်းလုၵ်ႉလၢမ်းၶဝ်ႈၵႂႃႇၼႂ်းမိူင်းပႃႇလႅတ်ႉသတၢၼ်ႇ ၼႂ်းပိုၼ်ႉတီႈ သၼုၼ်ႇၵႃႇသႃႇၼႆႉ ဝႅတ်ႉပႅင်းၼႆႉၼၼ်ႉၼႃႇၼေႃႈ။ တီႈၼႆႈၼႆႉၵေႃႈ တေၸဵမ်ပဵၼ်ပၢင်တိုၵ်းယႂ်ႇလူင်မႃးထႅင်ႈၵမ်းၼိုင်ႈ။ ပေႃးပဵၼ်ပၢင်တိုၵ်းထႅင်ႈၵမ်းၼႆႉၼႆ တေဢမ်ႇၸႂ်ႈဢိတ်ႇသရေးၸုမ်းလဵဝ် တေတိုၵ်းၼႆၶႃႈၼႃႇ။ မၼ်းတေပႃးတင်း ၸုမ်းယိပ်းၵွင်ႈၵၢင်ႇ ဢၼ်ႁၼ်လီလွင်ႈငမ်းယဵၼ်ၼၼ်ႉၵေႃႈ တေၸၢင်ႈၶဝ်ႈမႃးၸွႆႈတီႈၼႆႈ ယွၼ်ႉပိူဝ်ႈၶဝ်ၶႂ်ႈလႆႈလွင်ႈငမ်းယဵၼ်။ ၵမ်းၼႆႉ ထႅင်ႈတၢင်းၼိုင်ႈၼႆႉ တေမီးဢမေႇရိၵၢၼ်ႇ သိုၵ်းဢမေႇရိၵၢၼ်ႇၼႆႉ တေႁူမ်ႈမိုဝ်းၵၼ်ၼႆလႄႈ ၶဝ်ႈမႃး ပေႃးထႆးႁွင်ႉဝႃႈ ပူတ်ႇၶယီႇၶႃႈၼေႃႈ၊ ပွင်ႇဝႃႈ ယိုဝ်းတိုၵ်းယိုဝ်းပႅတ်ႈတဵမ်ထူၼ်ႈ၊ ဢမ်ႇဝႃႈတေယူႇတႂ်ႈလိၼ်ၵေႃႈ ၽွမ်ႉတႃႇတေယႃႉပႅတ်ႈ ဢူႇမူင်းတႂ်ႈလိၼ်တင်းသဵင်ႈ။ ၵမ်းၼႆႉ ပိုၼ်ႉတီႈတီႈလႂ် တီႈမီးႁႃးမၢတ်ႉၼၼ်ႉၵေႃႈ ၽွမ်ႉတႃႇတေတိုၵ်းႁႂ်ႈလႅဝ် ပဵၼ်လႅဝ်လပ်ႉၶႃႈ ပဵၼ်ၼႃႈၵွင်ႈပႅတ်ႈၼေႃႈ။ ဢၼ်ၼႆႉ ဢမေႇရိၵၢၼ်ႇၵေႃႈ ယၢမ်ႈပၼ်ၶေႃႈမၼ်ႈၵႅၼ်ႇဝႆႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁႃးမၢတ်ႉၼႆႉ မၼ်းမီးတၢင်းလိူၵ်ႈ၊ ပေႃးဝႃႈမၼ်း ဢၼ်မၼ်းလၢတ်ႈလႆႈဝႃႈ ဝၼ်းၼႆႉ မၼ်းႁွင်ႉႁပ်ႉ ဢမ်ႇႁပ်ႉႁွင်း တီႈဝႃႈ ၸၢတ်ႈၸိုင်ႈလုမ်ႈၾႃႉ တေၶဝ်ႈမႃး သိုၵ်းၸၢတ်ႈၸိုင်ႈလုမ်ႈၾႃႉ တေၶဝ်ႈမႃးယူႇသေလႄႈ ပႃႇလႅတ်ႉသတၢၼ်ႇ သမ်ႉတေလႆႈဝၢင်းၵွင်ႈၵၢင်ႇ ဢမ်ႇၸႂ်ႈ ၸုမ်းႁႃးမၢတ်ႉၶဝ် သမ်ႉတေလႆႈဝၢင်းၵွင်ႈၵၢင်ႇၼႆ ဢမ်ႇႁပ်ႉလႆႈၼႆၶႃႈၼေႃႈ။ ပေႃးဢမ်ႇႁပ်ႉလႆႈၼႆ တေပဵၼ်ဢၼ်လီတူၺ်းၶႃႈ။ ပေႃးဝႃႈ ႁႃးမၢတ်ႉၼႆႉ ဢမ်ႇယွမ်းႁပ်ႉလႆႈၼႃႇ တင်းတင်းတီႈ ၶႄႇၵေႃႈ ဢမ်ႇသၢၼ်ၶတ်းယဝ်ႉ တႃႇတေဢဝ်သိုၵ်းၸၢတ်ႈၸိုင်ႈလုမ်ႈၾႃႉၶဝ်ႈမႃးၼႆႉၼႃႇ ၶႄႇ ရတ်ႉသျႃး ဢမ်ႇသၢၼ်ၶတ်းယဝ်ႉ။ ၵမ်းၼႆႉ ဢမေႇရိၵၢၼ်ႇ ဢင်းၵိတ်ႉ ၾရင်ႇသဵတ်ႈ ၶဝ်သၢမ်မိူင်းၼႆႉ ႁၼ်လီယုၵ်ႉမိုဝ်းၵမ်ႉထႅမ်ဢႃႉ တႃႇတေသူင်ႇႁႅင်းသိုၵ်းၸၢတ်ႈၸိုင်ႈလုမ်ႈၾႃႉၶဝ်ႈမႃးၼေႃႈ။ ႁႅင်းသိုၵ်းၸၢတ်ႈၸိုင်ႈလုမ်ႈၾႃႉၼႆႉ ၼႄႈၼွၼ်းၼေႃႈ၊ ဢိၼ်ႇတူဝ်ႇၼီးသျႃး ပႃးၶဝ်ႈၼႄႈၼွၼ်း၊ မႃႇလေးသျႃး တိုၼ်းတေပႃးၼႄႈၼွၼ်း။ ယွၼ်ႉပိူဝ်ႈသင်ၼႆ မႃႇလေးသျႃးၼႆႉ ပဵၼ်မိူင်းမုသလိမ်ႇ၊ ဢိၼ်ႇတူဝ်ႇၼီးသျႃးၵေႃႈ ပဵၼ်မိူင်းမုသလိမ်ႇ၊ ယဝ်ႉၵေႃႈ မိူၼ်ၸိူင်ႉၼင်ႇ တူႇရၵီႇၶဝ်ၼႆႉၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ဢိတ်ႇသရေးလႄႈ ဢီးယိပ်ႉၼေႃႈ၊ ဢိတ်ႇသရေးလႄႈ ဢီးယိပ်ႉၼႆႉ တေလႆႈႁူမ်ႈမိုဝ်းၵၼ် ပဵၼ်သိုၵ်းၵႅတ်ႇၶႄလႅၼ်လိၼ် ၵႅတ်ႇၶႄၽႅၼ်ႇလိၼ် ၼင်ႇလႅၼ်လိၼ်ၸွမ်း ၼင်ႇႁိုဝ်တေဢမ်ႇၵိူတ်ႇသိုၵ်းတၢင်ႇမိူင်းၶဝ်ႈမႃး ၼင်ႇႁိုဝ်သိုၵ်းႁႃးမၢတ်ႉၶဝ် တေဢမ်ႇၸၢင်ႈလုၵ်ႉၶိုၼ်ႈမႃးလုၵ်ႉလၢမ်းပဵၼ်ၽေးထႅင်ႈၼၼ်ႉၼႆႉ ဢၼ်ပဵၼ်ဢိတ်ႇသရေးလႄႈ တပ်ႉသိုၵ်းဢိတ်ႇသရေးလႄႈ တပ်ႉသိုၵ်းဢီးယိပ်ႉ တေႁူမ်ႈမိုဝ်းၵၼ်ၶႃႈၼေႃႈ။ ၵမ်းၼႆႉသမ်ႉ သိုၵ်းၸၢတ်ႈၸိုင်ႈလုမ်ႈၾႃႉၼၼ်ႉတႄႉ တေဢဝ်မိူင်းလႂ်ၶဝ်ႈလၢႆလၢႆတႄႉၵေႃႈ ပႆႇမီးၶေႃႈတႅပ်းတတ်းၶႃႈၼေႃႈ။ ၵူၺ်းၵႃႈ ဢၼ်ယုၵ်ႉမိုဝ်းပၼ်တႄႉ မီးယူႇ 15 မိူင်း 15 မိူင်း ၸၢတ်ႈၸိုင်ႈလုမ်ႈၾႃႉၼႆႉ 15 မိူင်း မိူၼ်ၸိူင်ႉဝႃႈ ဢၼ်ၼၼ်ႉမၼ်းတေမီးဝႃႈ လုၵ်ႈၸုမ်းတီႈဢမ်ႇပဵၼ် လုၵ်ႈၸုမ်းတေႃႇၸူဝ်ႈၶႃႈၼေႃႈ၊ ၶဝ်ဝႃႈ ထႃႇဝရၶႃႈၼေႃႈ၊ လုၵ်ႈၸုမ်းထႃႇဝရ တေဢမ်ႇၸႂ်ႈလုၵ်ႈၸုမ်းထႃႇဝရ။ လႄႈၵေႃႈ မၼ်းတေပိၼ်ႇၵၼ်ၶဝ်ႈၵႂႃႇၼႃႇ။ ၼႂ်း 15 မိူင်းၼႆႉ တေပိၼ်ႇၵၼ်တႄႉ။ ၼႂ်း 15 မိူင်းၼႆႉ မိူၼ်ၸိူင်ႉဝႃႈ ပီၼႆႉမိူင်းၼႆႉၶဝ်ႈ ထႅင်ႈပီၼိုင်ႈမိူင်းၼႆႉၶဝ်ႈၼႆ ၵူၺ်းၵႃႈ ဢမ်ႇႁႂ်ႈမၼ်းယွမ်း 15 မိူင်းၶႃႈၼေႃႈ။ ဢၼ်ၼႆႉပဵၼ်တူဝ်တႅၼ်းၸၢတ်ႈၸိုင်ႈလုမ်ႈၾႃႉ တေ ဢၼ်ၼၼ်ႉတႄႉ ထႅင်ႈဢၼ်ႁႃႈမိူင်းၼၼ်ႉတႄႉ မီးၽႂ်မႃးပိၼ်ႇၶဝ် ၶဝ်တိုၼ်းတေလႆႈပဵၼ် ၶဝ်ဝႃႈ သမႃႇၸိၵ်ႉထႃႇဝွၼ်းၼႆၶႃႈၼေႃႈ။ ၼႂ်းၶဝ်ႁႃႈမိူင်းၼႆႉ ၶႄႇ ရတ်ႉသျႃး ယဝ်ႉၵေႃႈ ဢမေႇရိၵၢၼ်ႇ ၾရင်ႇသဵတ်ႈ ဢင်းၵိတ်ႉၼေႃႈ မီးၶဝ်ႁႃႈမိူင်းၼၼ်ႉတႄႉ ဢမ်ႇပိၼ်ႇၵၼ်ၼေႃႈ။ ၼႂ်းၶဝ် 15 မိူင်းၼၼ်ႉတႄႉ တေပိၼ်ႇၵၼ်တႄႉ မိူင်း ပီၼႆႉမိူင်းၼႆႉၶဝ်ႈၼႆ ပီၼႆႉမိူင်းၶဝ်ႈၼႆ ၵူၺ်းၵႃႈဝႃႈ ၶဝ်တေႁႂ်ႈမၼ်းတဵမ် 15 မိူင်းတႃႇသေႇၶႃႈၼႃႇ။ ၵူၺ်းၵႃႈ မၼ်းတေပိၼ်ႇလႅၵ်ႈၵၼ်ၶဝ်ႈၵႂႃႇႁႂ်ႈၼႆတိၵ်းတိၵ်းၼႃႇ။ ယွၼ်ႉပိူဝ်ႈၸိူင်ႉၼႆလႄႈ မိူဝ်ႈလဵဝ်ၼႆႉ ၼႂ်း 15 မိူင်းၵေႃႈႁၼ်လီ ၵမ်းၼႆႉ ၼႂ်းၸၢတ်ႈၸိုင်ႈလုမ်ႈၾႃႉ ဢၼ်ပဵၼ်လုၵ်ႈၸုမ်းထႃႇဝရၼၼ်ႉၵေႃႈႁၼ်လီ ႁဵတ်းၼႆ ၵမ်းၼႆႉ ႁႃးမၢတ်ႉသမ်ႉဝႃႈ ဢမ်ႇယွမ်းႁပ်ႉလႆႈၼႆ ပေႃးႁႃးမၢတ်ႉဢမ်ႇယွမ်းႁပ်ႉလႆႈၼႆ ႁႃးမၢတ်ႉၼၼ်ႉ တေယွၵ်ႇယွႆႈၵႂႃႇ တေသုၼ်ၸိူဝ်ႉသုၼ်ၽၼ်းမၼ်းၼေႃႈ တေႁၢႆၸိူဝ်ႉႁၢႆၽၼ်းမၼ်းတီႈၼႆႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈမႃးတူၺ်းတီႈၼႆႈၼႆ ဢၼ်ၼႆႉပဵၼ်ၵၢၼ်မိူင်း ဢၼ်ၶိုပ်ႈၼႃႈ လွင်ႈပၢင်တိုၵ်းႁႃးမၢတ်ႉလႄႈ ဢိတ်ႇသရေး တိုၵ်းၵၼ်မႃး ၶၢဝ်းတၢင်း 2 ပီပၢႆ 2 လိူၼ်ၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ လႆႈဝႃႈ ၵိုတ်းတိုၵ်းၵၼ်ၵႂႃႇၼႃႇ။ ၵိုတ်းတိုၵ်းသေတႃႉၵေႃႈ မၼ်းတိုၵ်ႉယူႇယူႇ မီးလွင်ႈတိုၵ်းၵၼ် ထွင်ႈထႅင်ႈ ထွင်ႈထႅင်ႈယူႇ၊ မၼ်းပႆႇယဵၼ်တႄႉၶႃႈၼေႃႈ၊ မၼ်းပႆႇယဵၼ်တႄႉ ယွၼ်ႉပိူဝ်ႈၼႆ မိူၼ်ၸိူင်ႉၼင်ႇ ႁႃးမၢတ်ႉၼႆႉ ဢဝ်တူဝ်တၢႆမႃးပၼ် ဢိတ်ႇသရေးၼေႃႈ၊ တူဝ်တၢႆၵူၼ်းမိူင်းၶွင်ဢိတ်ႇသရေး ၶဝ်ၺွပ်းၵႂႃႇၼၼ်ႉၶႃႈၼေႃႈ။ ၵူၺ်းၵႃႈ သမ်ႉဢဝ်တၢင်ႇၵေႃႉမႃးပၼ်တႅၼ်း ၽိူဝ်ႇမႃးၸႅတ်ႈတူၺ်းၼေႃႈ ၸႅတ်ႈတူၺ်း DNA မၼ်းယဝ်ႉ မၼ်းၸႂ်ႈၵေႃႉဢၼ်ပဵၼ်ၵူၼ်းမိူင်းဢိတ်ႇသရေးၶဝ် လႄႈမၼ်းၸင်ႇ ဢိတ်ႇသရေးၵေႃႈ သူႁတ်းလွၵ်ႇႁဝ်းႁႃႉၼႆၵေႃႈ ၶႂ်ႈဝႃႈၼႆၶႃႈၼေႃႈ။ ပေႃးယွၼ်ႉပိူဝ်ႈသူလွၵ်ႇႁဝ်းလႄႈ ႁဝ်းတေလႆႈၶိုၼ်းတွပ်ႇတႅၼ်းသူ။ ဢၼ်ၼႆႉၵေႃႈ ဢိတ်ႇသရေးၵေႃႈ လႆႈၸႂ်ႉၶိူင်ႈမိၼ်ၼႆႉ ယိုဝ်းသႂ်ႇၵေႃႈ မီးၽွင်ႈယူႇၶႃႈၼေႃႈ။ ၵေႃႈ ၵေႃႈမၼ်းမိူၼ်ၵူႈပွၵ်ႈဢႃႉ မၼ်းမိူၼ်ၵူႈပွၵ်ႈၼႆႉ မိူဝ်ႈၼႂ်းၶၢဝ်းတၢင်း 2 ပီ 2 ပီပၢႆတီႈၼၼ်ႉ မၢင်ၵူႈၶိုၼ်း မၢင်ၵူႈဝၼ်းၶႃႈၼေႃႈ။ ဢၼ်ၼၼ်ႉတႄႉ မၢင်ဢမ်ႇထၢမ်ဝႆႉၶႃႈ။ ၵေႃႈၼၼ်ႉတႄႉ ယူႇယူႇႁၢင်ႇႁၢင်ႇ ဢၼ်ၼႆႉၵေႃႈ ယူႇယူႇတိုၵ်းသႂ်ႇ ၶဵင်ႇၼႄၵၼ်ၼၼ်ႉၶႃႈၼေႃႈ။ မၢင်ပွၵ်ႈၵေႃႈ ႁႃးမၢတ်ႉၵေႃႈၼႄ ဢိတ်ႇသရေးပူၼ်ႉပႅၼ်၊ မၢင်ပွၵ်ႈၵေႃႈ ဢိတ်ႇသရေးၵေႃႈၼႄ ႁႃးမၢတ်ႉပူၼ်ႉပႅၼ်။ ဢၼ်ၼႆႉပဵၼ်ၶေႃႈတင်းသွင်ၽၢႆႇၶႃႈၼေႃႈ။ ၵေႃႈ ၵႃႈမိူဝ်ႈလဵဝ် လႆႈၶေႃႈတႅပ်းတတ်းၵၼ်ယဝ်ႉ လႆႈၶေႃႈတူၵ်းလူင်းၵၼ်ယဝ်ႉ ၸၢတ်ႈၸိုင်ႈလုမ်ႈၾႃႉ ႁၼ်လီၵမ်ႉထႅမ် တႃႇတေသူင်ႇႁႅင်းသိုၵ်း ၸၢတ်ႈၸိုင်ႈလုမ်ႈၾႃႉၶဝ်ႈမႃး။ ၵမ်းၼႆႉ ၼႂ်းမိူင်းပႃႇလႅတ်ႉသတၢၼ်ႇၼႆႉ တေဢမ်ႇမီးသိုၵ်းယဝ်ႉၶႃႈ ပီႈၼွင်ႉၶဝ်ၼေႃႈ၊ တေဢမ်ႇမီးသိုၵ်းယဝ်ႉ။ ၵူၺ်းၵႃႈ တေပဵၼ်သိုၵ်းၸၢတ်ႈၸိုင်ႈလုမ်ႈၾႃႉၼႆႉၵေႃႈ မႃးတူၺ်းထိုင် တေမီးတမ်ႇရူတ်ႇၵူၺ်းၶႃႈၼေႃႈ၊ တေမီးတမ်ႇရူတ်ႇၵူၺ်း။ ၵူၺ်းဝႃႈ ဝၼ်းမိူဝ်းၼႃႈတႄႉ ဢမ်ႇၸၢင်ႈဝႃႈၶႃႈၼေႃႈ၊ ဝၼ်းမိူဝ်းၼႃႈမႃးတႄႉ ၶဝ်တေလႆႈမီးသိုၵ်းၵႅတ်ႇၶႄတူဝ်ၵဝ်ႇၵေႃႈ ၸၢင်ႈပဵၼ်လႆႈယူႇ။ မိူဝ်ႈလဵဝ်ၼႆႉ ၶဝ်ပႆႇပၼ်ႁႂ်ႈမီးသိုၵ်း တိုၵ်ႉတေမီးတမ်ႇရူတ်ႇၵူၺ်း။ တမ်ႇရူတ်ႇၼႆႉ မၼ်းပႆႇလႆႈၸႂ်ႉၶိူင်ႈၵွင်ႈယႂ်ႇ ၶိူင်ႈၵွင်ႈလူင် မိူၼ်ၸိူင်ႉသိုၵ်းၶဝ်လူးၼေႃႈ။ မၼ်းတေၸႂ်ႉမွၵ်ႈၵွင်ႈပွတ်းၼႆႉ ၶွၼ်ႉပွတ်းၼႆႉ ၸိူင်ႉၼၼ်ၵူၺ်း။ တွၼ်ႈတႃႇတေတူၺ်းထိုင်ၵူၼ်းမိူင်းၼၼ်ႉၶႃႈၼေႃႈ၊ တွၼ်ႈတႃႇတေတူၺ်းထိုင်ၵူၼ်းမိူင်း ၵူၼ်းမိူင်းၶိူဝ်းလႂ်မိူင်းလႂ်သေဢမ်ႇဝႃႈ ပေႃးဝႃႈၶဝ်ႈမႃးၼႂ်းပိုၼ်ႉတီႈပႃႇလႅတ်ႉသတၢၼ်ႇၼႆႉ တေလႆႈမီးလွင်ႈလွတ်ႈၽေး။ တေဢဝ်တမ်ႇရူတ်ႇၼႆႉ တႆးႁဝ်းတေႁွင်ႉဝႃႈႁၢၼ်ၶႃႈၼေႃႈ၊ မၢၼ်ႈၶဝ်ႁွင်ႉဝႃႈယေးၶႃႈၼႃႇ။ တေဢဝ်ႁၢၼ်ၼႆႉပွႆႉဝႆႉႁႂ်ႈၼႆႉ ၵမ်းၼႆႉ သိုၵ်းၸၢတ်ႈၸိုင်ႈလုမ်ႈၾႃႉၵေႃႈ တေယူႇဝႆႉ။ ဝႃႈသိုၵ်းၸၢတ်ႈၸိုင်ႈလုမ်ႈၾႃႉယူႇဝႆႉၼႆႉ ၸုမ်းလႂ်တေၶဝ်ႈမႃးယိုဝ်းၼႂ်းမိူင်းပႃႇလႅတ်ႉသတၢၼ်ႇၵေႃႈဢမ်ႇလႆႈ၊ တေႃႇႁႂ်ႈပဵၼ်ဢိတ်ႇသရေးၵေႃႈ ဢမ်ႇၸၢင်ႈၵႂႃႇယိုဝ်းလႆႈၶႃႈၼေႃႈ။ ယွၼ်ႉပိူဝ်ႈၼႆ ယွၼ်ႉပိူဝ်ႈသိုၵ်းၸၢတ်ႈၸိုင်ႈလုမ်ႈၾႃႉၶဝ် ၶဝ်ႈမႃးယူႇဝႆႉ ယဝ်ႉၵေႃႈ ပႂ်ႉတူၺ်း ပႂ်ႉႁူမ်ႇလူမ်ႈပၼ်ၼၼ်ႉၶႃႈၼႃႇၼေႃႈ။ ဢမ်ႇႁႂ်ႈၸုမ်းယိပ်းၵွင်ႈၵၢင်ႇ တၢင်ႇမူႇတၢင်ႇၸုမ်း လုၵ်ႉၶိုၼ်ႈတိုၵ်းၵၼ်ၼႃႇ။ ဢၼ်ၼႆႉၵေႃႈ တေမီးသိုၵ်းၸၢတ်ႈၸိုင်ႈလုမ်ႈၾႃႉၶဝ်ႈမႃးၼႆႉ။ ဢၼ်ၼႆႉၵေႃႈ ပဵၼ်ငဝ်းလၢႆးတီႈမိူင်းပႃႇလႅတ်ႉသတၢၼ်ႇ လွင်ႈၶိုပ်ႈၼႃႈမိူင်းပႃႇလႅတ်ႉသတၢၼ်ႇၶႃႈၼေႃႈ။ ဢၼ်လႆႈတိုၵ်းတေႃးၵၼ်မႃး ၶၢဝ်းတၢင်း 2 ပီပၢႆ ၵေႃႈမိူင်းၵေႃႈ လုၵ်ႉယႂ်ႇသုမ်းၼမ်ၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ လႆႈဝႃႈႁၼ်မီးလွင်ႈၶိုပ်ႈၼႃႈၵႂႃႇတင်းၼမ်ၶႃႈၼေႃႈ။ ထိုင်ၶၵ်ႉတွၼ်ႈ ဢၼ်လူဝ်ႇလႆႈဝၢင်းၵွင်ႈၵၢင်ႇယဝ်ႉၶႃႈ မိူဝ်ႈလဵဝ်။ တူဝ်တၢႆၶွင်ပႃႇလႅတ်ႉသတၢၼ်ႇ တူဝ်တၢႆၶွင်ဢိတ်ႇသရေးၼၼ်ႉၵေႃႈ ႁႃးမၢတ်ႉၶဝ် သူင်ႇမၼ်းၶိုၼ်းမူတ်းယဝ်ႉၶႃႈၼေႃႈ၊ သူင်ႇမၼ်းၶိုၼ်းမူတ်းယဝ်ႉ။ ၵမ်းၼႆႉ ၵူၼ်းၶွင်ႁႃးမၢတ်ႉၶဝ်ၵေႃႈ ဢိတ်ႇသရေးၵေႃႈ ပွႆႇမၼ်းၶိုၼ်းၼႆ လႆႈဝႃႈပဵၼ်သုၼ်ႇယႂ်ႇယဝ်ႉၶႃႈၼေႃႈ။ ဢၼ်ၼႆႉၵေႃႈ ပွင်ႇဝႃႈ ငမ်းယဵၼ်ၵၼ်ၵႂႃႇယဝ်ႉ။ ၵူၺ်းၵႃႈ ပေႃးဝႃႈ ႁႃးမၢတ်ႉၼႆႉ သမ်ႉဝႃႈ ဢမ်ႇယွမ်းႁပ်ႉလႆႈ တီႈဢၼ်ၸၢတ်ႈၸိုင်ႈလုမ်ႈၾႃႉ တေၶဝ်ႈမႃးလႄႈ တီႈဢၼ်ႁႃးမၢတ်ႉ ဢမ်ႇယွမ်းႁပ်ႉလႆႈၼႆႉ ဢမ်ႇယွမ်းႁပ်ႉလႆႈ လွင်ႈတေဝၢင်းၵွင်ႈၵၢင်ႇၶႃႈၼေႃႈ။ ၵမ်းၼႆႉ ပေႃးဝႃႈ ဢမ်ႇယွမ်းႁပ်ႉလႆႈ ဝၢင်းၵွင်ႈၵၢင်ႇၼႆႉ မၼ်းတေပဵၼ်တိုဝ်ႉတၢင်းလီ တွၼ်ႈတႃႇဢိတ်ႇသရေး တေၶဝ်ႈၵႂႃႇၽဵဝ်ႈ ယဝ်ႉၵေႃႈ တေလႆႈတၢင်းၸွႆႈထႅမ် တီႈဢမေႇရိၵၢၼ်ႇၼႆႉ တဵမ်ထူၼ်ႈထႅင်ႈၼေႃႈ။ ဢၼ်ၼႆႉ ပွင်ႇဝႃႈ ႁႃးမၢတ်ႉၼႆႉ ႁၢင်ႈႁႅၼ်းတူဝ်တၢႆဝႆႉၶႃႈ သင်ၸိူဝ်ႉဝႃႈ ၶဝ်ဢမ်ႇယွမ်းၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ငဝ်းလၢႆးတီႈမိူင်းပႃႇလႅတ်ႉသတၢၼ်ႇ မိူင်းပႃႇလႅတ်ႉသတၢၼ်ႇၶႃႈၼေႃႈ။ ဢၼ်ၼႆႉၵေႃႈ တၢင်းတႃဝၼ်းဢွၵ်ႇၵၢင်ၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းထႅင်ႈ ဢၼ်ၼႆႉၵေႃႈ တေပဵၼ်တၢင်းၼွၵ်ႈမိူင်းၼင်ႇၵဝ်ႇၶႃႈၼေႃႈ။ ႁဝ်းၶႃႈမႃးတူၺ်း မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇလႄႈ သႃႇဢူႇၼေႃႈ သႃႇဢူႇတီႇဢႃႇရေႇပီႇယႃႇ သႃႇဢူႇၼႆႉၵေႃႈ ပဵၼ်မိူင်းမုသလိမ်ႇမိူင်းၼိုင်ႈၵေႃႈၼႃႇ ယဝ်ႉၵေႃႈ ပဵၼ်မိူင်းဢၼ်ယူႇတၢင်းတႃဝၼ်းဢွၵ်ႇၵၢင်။ ၵမ်းၼႆႉ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ ဢၼ်ပဵၼ်ၸဝ်ႈၸၢႆးသႃႇဢူႇၼႆႉ မႃးလႄႇမိူင်းဢမေႇရိၵၢၼ်ႇၶႃႈၼေႃႈ။ ယဝ်ႉၵေႃႈ မႃးႁူမ်ႈမိုဝ်းၵၼ်တၢင်းၵၢၼ်သိုၵ်းၼေႃႈ ႁူမ်ႈမိုဝ်းတၢင်းၵၢၼ်သိုၵ်း။ ယဝ်ႉၵေႃႈ သႃႇဢူႇၼႆႉ တေမႃးလူင်းတိုၼ်းလၢင်းတီႈမိူင်းဢမေႇရိၵၢၼ်ႇၼႆႉ လၢၼ်ႉတေႃႇလႃႇၼေႃႈ လၢၼ်ႉလၢၼ်ႉၼေႃႈ လၢၼ်ႉလၢၼ်ႉတေႃႇလႃႇ တႃႇတေမႃးလူင်းတိုၼ်းလၢင်းၼႂ်းမိူင်းဢမေႇရိၵၢၼ်ႇၼႆႉ။ ၵမ်းၼႆႉ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ လႄႈတင်း ၸဝ်ႈၸၢႆးသႃႇဢူႇၼႆႉၵေႃႈ သႃႇဢူႇၼႆႉ တေသိုဝ်ႉၶိူင်ႈမိၼ် F-35 ၶႃႈၼေႃႈ ဢၼ်ၶိူင်ႈမိၼ်ဢၼ်ၶိုၼ်ႈၸၼ်ႉဢမေႇရိၵၢၼ်ႇၼႆႉ တေသိုဝ်ႉယူႇမွၵ်ႈ 50 ထိုင် 100 လမ်းၼႆၶႃႈၼေႃႈ။ တီႈၼႆႈၵေႃႈ ၸဝ်ႈၸၢႆးသႃႇဢူႇၼႆႉၵေႃႈ တူၵ်းလူင်းၵၼ်ၵႂႃႇၶႃႈ။ ပွင်ႇဝႃႈ ဢမေႇရိၵၢၼ်ႇၼႆႉ တႃႇၶဝ်တေၶၢႆၶိူင်ႈမိၼ်ၶဝ်ပၼ်ပိူၼ်ႈလႆႈၼၼ်ႉ မိူင်းတီႈၶဝ်တေၶၢႆပၼ်ၼၼ်ႉ တေလႆႈပဵၼ်ဢူၺ်းလီၶွင်ၶဝ်။ သင်ၸိူဝ်ႉဝႃႈ ဢမ်ႇၸႂ်ႈဢူၺ်းလီၶဝ်ၼႆ ၶဝ်ဢမ်ႇၶၢႆပၼ်၊ ဢူၺ်းလီတီႈၸမ်ၸႂ်တႄႉတႄႉၵွၼ်ႇ ၶဝ်ၸင်ႇတေႁတ်းၶၢႆပၼ်ၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၵမ်းၼႆႉ သႃႇဢူႇၼႆႉ တင်းသႃႇဢူႇလႄႈတင်းဢီႇရၢၼ်းၼႆႉ မၼ်းပဵၼ်ၽူႈၶဵၼ်ၵၼ်။ ၵမ်းၼႆႉ သႃႇဢူႇၼႆႉ တႃႇတေယူႇလွတ်ႈလႆႈတၢင်းတႃဝၼ်းဢွၵ်ႇၵၢင်ၼႆႉ ပေႃးဝႃႈမၼ်းမီးဢမေႇရိၵၢၼ်ႇ မၼ်းၵေႃႈဢမ်ႇယူႇလွတ်ႈလႆႈၶႃႈၼေႃႈ၊ မၼ်းၵေႃႈဢမ်ႇယူႇလွတ်ႈလႆႈ။ ယွၼ်ႉပိူဝ်ႈမၼ်းတေမီး ႁူႇတီႇၼႆႉ တေမီးဢီႇရၢၼ်းၼႆႉ မၼ်းတေမီးလၢႆလၢႆမိူင်း တီႈပဵၼ်ၽူႈၶဵၼ်မၼ်းဝႆႉၶႃႈၼေႃႈ။ ၵမ်းၼႆႉ ပေႃးဝႃႈဢမေႇရိၵၢၼ်ႇၼႆႉ ၵႂႃႇယိပ်းမိုဝ်းသႃႇဢူႇၼႆ သႃႇဢူႇၼႆႉၵေႃႈ ပဵၼ်မိူင်းဢၼ်ပဵၼ်မိူင်းသထေးလူင်မိူင်းၼိုင်ႈ ပဵၼ်မိူင်းသထေး ယဝ်ႉၵေႃႈ သိုဝ်ႉၶိူင်ႈမိၼ်ဢမေႇရိၵၢၼ်ႇၶဝ်လႆႈပဵၼ်ပၢၵ်ႇပၢၵ်ႇလမ်းၶႃႈၼေႃႈ။ ဢၼ်ၼႆႉၵေႃႈ လႆႈဝႃႈပဵၼ်ငဝ်းလၢႆးတီႈႁဵတ်းႁႂ်ႈဢမေႇရိၵၢၼ်ႇၼႆႉ တေတူဝ်းႁႅင်းမၼ်းၵႂႃႇတၢင်းတႃဝၼ်းဢွၵ်ႇၵၢင်ၼေႃႈ။ မိူဝ်ႈလဵဝ်ၼႆႉ တၢင်းတႃဝၼ်းဢွၵ်ႇၵၢင်ၼႆႉ ဢၼ်တေၶဝ်ႈမႃးပဵၼ်ဢူၺ်းလီၶွင်ဢမေႇရိၵၢၼ်ႇၼႆႉ ၼိုင်ႈၼႆႉ သႃႇဢူႇၼေႃႈ၊ ၵမ်းၼႆႉ သွင်မႃးၼႆႉ သီးရီးယႃး၊ မိူဝ်ႈတၢင်းၼႆႉ သီးရီးယႃးၼႆႉ ပဵၼ်ဢူၺ်းလီၶွင်ရတ်ႉသျႃးလႄႈၶႄႇ။ ဝၢႆးသေ ဢႃႇမႅတ်ႉ ဢႃႇသျႃႇရႃႇ ပဵၼ်ၽၢႆႇပေႉယဝ်ႉ ဢႃႇမႅတ်ႉ ဢႃႇသျႃႇရႃႇၵေႃႈ မၼ်းၵေႃႈမီးပၼ်ႁႃတေႃႇရတ်ႉသျႃးတႄႉတႄႉၼႃႇ။ ၵမ်းၼႆႉ ႁႂ်ႈရတ်ႉသျႃးၼၼ်ႉၵေႃႈ ယူႇလႆႈယူႇ ႁႂ်ႈပဵၼ်တူဝ်ၶၢၼ်ႉဢမ်းၼၢတ်ႈတေႃႇယူးရူပ်ႉၶဝ်။ ၵမ်းၼႆႉ ယူးရူပ်ႉၶဝ်ဝႃႈ ၶိူင်ႈၵွင်ႈၵၢင်ႇၼႆႉ ပေႃးႁဝ်းပိုင်ႈဢိင်ဢမေႇရိၵၢၼ်ႇၵေႃႈလႆႈ ဝၼ်းမိူဝ်းၼႃႈမႃး ႁဝ်းတေဢမ်ႇပေႉတူဝ် ပေႃးဢမေႇရိၵၢၼ်ႇပႅတ်ႈႁဝ်းၼႆ ႁဝ်းတေယၢပ်ႇဢႃႈၼႃႇ။ ဝၢႆးသေ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ၸွမ်ၸိုင်ႈမိူင်းဢမေႇရိၵၢၼ်ႇၼႆႉ ၶိုၼ်ႈမႃးၵေႃႈ ဢၼ်ပဵၼ်တူဝ်ႇၼႄႇထရမ်ႉၼႆႉ ၶိုၼ်ႈမႃးၶႃႈၼေႃႈ မၼ်းႁဵတ်းႁႂ်ႈယူးရူပ်ႉလႄႈဢမေႇရိၵၢၼ်ႇၼႆႉ ႁၢင်ႇၵၼ်ၼိတ်ႉၼိုင်ႈၼႃႇ။ မၼ်းၸင်ႇဝႃႈ မိူဝ်ႈတၢင်းလႆႈ ၵူႈမဵဝ်းမဵဝ်းၼႆႉ တေပိုင်ႈဢိင်ဢမေႇရိၵၢၼ်ႇၵူၺ်း။ ၵူၺ်းၵႃႈ ဝၢႆးလင်မႃးၼႆႉ ၾရင်ႇသဵတ်ႈၶဝ်လၢတ်ႈဝႃႈ ၾရင်ႇသဵတ်ႈၼႆႉ ၽွမ်ႉတင်း ၾရင်ႇသဵတ်ႈလႄႈ ယိူဝ်းရမၼ်းလႄႈ ဢင်းၵိတ်ႉလႄႈ သၢမ်ၵေႃႉၶႃႈၼေႃႈ ၶဝ်လႆႈမႃးႁူမ်ႈၵၼ် လႆႈပဵၼ်ပီႈယႂ်ႇၶွင်ယူးရူပ်ႉ ႁႂ်ႈလႆႈ။ ယဝ်ႉၵေႃႈ ၾရင်ႇသဵတ်ႈၼႃႇ မႃးၶရူင်းၼႃႇ ပရထႃးၼႃးထိပေႃးတီး မႃးၶရူင်းၼၼ်ႉ လၢတ်ႈဝႃႈ တေၸႅၵ်ႇၼိဝ်းၶလီးယႃးၼႆႉ ၵႂႃႇဝႆႉၼႂ်းမိူင်းဢူၺ်းလီၼေႃႈ မၢႆထိုင်ဝႃႈ ၼႂ်းမိူင်းယူးရူပ်ႉ လၢႆလၢႆမိူင်းၶႃႈၼေႃႈ။ တေဢဝ်ၼိဝ်းၶလီးယႃးၼႆႉ ၵႂႃႇႁဵတ်းသၢင်ႈၶိုၼ်ႈမႃးထႅင်ႈ ႁႂ်ႈမၼ်းၵႅတ်ႇၶႄယူးရူပ်ႉလႆႈၼႃႇ။ ယူးရူပ်ႉၼႆႉ ၶဝ်ပဵၼ်သႁၽၢပ်ႈၶႃႈၼေႃႈ။ သႁၽၢပ်ႈၼႆႉ ပေႃးယုၵ်ႉတႅၵ်ႈ မၼ်းၸႂ်ႈမိူင်းႁူမ်ႈတုမ်တူဝ်ၶႃႈၼႃႇ မၼ်းပႆႇၸႂ်ႈတႄႉၶႃႈၼႃႇ။ မိူဝ်ႈၵူႈပွၵ်ႈၼႆႉ မၼ်းၸင်ႇဝႃႈ ၶၢင် ၶျၢင်း ယၢင်း မွၼ်း တႆး ရၶႅင်ႇ ပႃးတင်းမၢၼ်ႈၶႃႈၼေႃႈ။ ၸဵတ်းမိူင်း ၸဵတ်းတိူင်း ႁႂ်ႈမႃးၽွမ်ႉၵၼ် ယူႇၽွမ်ႉၵၼ်။ သင်ဝႃႈ ၽႂ်မႃးတိုၵ်းမိူင်းလႂ် တိုၵ်းသႂ်ႇၶိူဝ်းလႂ်ၵေႃႈ ၵူႈၶိူဝ်းၶိူဝ်း တေလႆႈၸွႆႈၵၼ် ၼႂ်းၵႂၢမ်းမၢႆမၼ်းၶႃႈ သႁၽၢပ်ႈၼႆႉၶႃႈၼႃႇ။ မိူၼ်ၸိူင်ႉယူးရူပ်ႉၶဝ်ၼႆႉ ၶဝ်ယူႇပဵၼ်သႁၽၢပ်ႈယူးရူပ်ႉ။ ၵမ်းၼႆႉ ဢမေႇရိၵၢၼ်ႇၶဝ်ၼႆႉ ၶဝ်ယူႇထႅင်ႈထဝီပ်ႈၵူၺ်းၶဝ်ၶႃႈၼေႃႈ၊ ၶဝ်ယူႇၵူၺ်းၶဝ်ထႅင်ႈတၢင်း။ ၵူၺ်းၵႃႈ ယူးရူပ်ႉၶဝ်ၼႆႉ ၶဝ်ယူႇၽွမ်ႉၵၼ်ၼႃႇ၊ ၶဝ်ယူႇၽွမ်ႉၵၼ် ပဵၼ်သႁၽၢပ်ႈယူးရူပ်ႉ။ ၵမ်းၼႆႉ ၾရင်ႇသဵတ်ႈၼႆႉ လၢတ်ႈဝႃႈ ဢမ်ႇဝႃႈ ၶိူင်ႈၸႂ်ႉတၢင်းတိုဝ်း ၼႂ်းၵၢၼ်သိုၵ်းၼႆႉ ၾရင်ႇသဵတ်ႈလႄႈ ဢင်းၵိတ်ႉ ယိူဝ်းရမၼ်းၼေႃႈ တေလႆႈဢွၼ်ႁူဝ်ၼမ်းၼႃႈ။ ယဝ်ႉၵေႃႈ တေၸႂ်ႉငိုၼ်းၼႆႉ ၶဝ်ႈမႃးၼႂ်းၵၢၼ်သိုၵ်းၼႆႉ ပဵၼ်သုၼ်ႇယႂ်ႇ။ ယွၼ်ႉပိူဝ်ႈ တူဝ်ႇၼႄႇထရမ်ႉၼၼ်ႉ ယၢမ်ႈလၢတ်ႈဝႆႉဝႃႈ ယူးရူပ်ႉၼႆႉ သူၵုမ်ႇဝူၼ်ႉပၢႆးမၢၵ်ႈမီးၵူၺ်း၊ သူဢမ်ႇဝူၼ်ႉတႃႇတေၵႅတ်ႇၶႄယူးရူပ်ႉသူ၊ သူတေပိုင်ႈဢိင်ႁဝ်းၵူၺ်းဢမ်ႇလႆႈ ၼႆ တူဝ်ႇၼႄႇထရမ်ႉ ယၢမ်ႈလၢတ်ႈဝႆႉၸိူင်ႉၼႆၶႃႈၼႃႇ။ သူတေပိုင်ႈဢိင်ႁဝ်းၵူၺ်းဢမ်ႇလႆႈ၊ သူလူဝ်ႇလႆႈပေႉတူဝ်ႁင်းၵူၺ်းသူ။ ၵူႈၸိူဝ်ႉၵူႈလွင်ႈၼႆႉ ဢမ်ႇၸႂ်ႈဝႃႈ ႁဝ်းတေလႆႈၵႂႃႇၸွႆႈသူၵူႈမဵဝ်းၼႃႇ၊ သူလူဝ်ႇလႆႈပေႉတူဝ်။ မိူဝ်ႈလဵဝ်ၼႆႉ ယူးရူပ်ႉသူၼႆႉ ၺႃးပၢင်တိုၵ်းတီႈယူႇၶရဵၼ်း မၢႆထိုင် ၺႃးပၢင်တိုၵ်းတီႈရတ်ႉသျႃး မၢႆထိုင်မိူင်းယူႇၶရဵၼ်းၼၼ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉ ယူးရူပ်ႉလူဝ်ႇလႆႈပုၼ်ႈၽွၼ်းၸွႆႈယူႇၶရဵၼ်းတဵမ်ထူၼ်ႈ။ မိူဝ်ႈလဵဝ်ၼႆႉ ယူးရူပ်ႉၵေႃႈ ၶတ်းၸႂ်ၼႃႇ။ မိူဝ်ႈတၢင်းၼႆႉ ယူးရူပ်ႉၶဝ်ၼႆႉ ၶဝ်ၵုမ်ႇသူၼ်ၸႂ်လွင်ႈပၢႆးပိင်ႇၺႃႇ ပၢႆးမၢၵ်ႈမီးၵူၺ်း၊ ၶဝ်ဢမ်ႇပေႃးသူၼ်ၸႂ်လွင်ႈၶိူင်ႈၵွင်ႈၵၢင်ႇ တႃႇတေၵႅတ်ႇၶႄ၊ ယွၼ်ႉပိူဝ်ႈၶဝ်ယုမ်ႇယမ်ဝႃႈ မီးဢမေႇရိၵႃႇၼႆႉ ၽႂ်ဢမ်ႇႁတ်းယုင်ႈဢႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉ ဢမေႇရိၵႃႇၼႆႉ ယွၼ်ႉပိူဝ်ႈမၼ်းလူဝ်ႇႁဵတ်းၽွၼ်းလီတႃႇမိူင်းၶွင်မၼ်းၼႆၵေႃႈ ၵမ်းၼႆႉ ၶိူင်ႈၵွင်ႈၵၢင်ႇၸိူဝ်းၼႆႉ ပေႃးဝႃႈ ၶႂ်ႈႁႂ်ႈဢမေႇရိၵႃႇၼႆႉ ၶဝ်ႈယူႇၼႂ်း ၶဝ်ႈၸွႆႈယူးရူပ်ႉၵေႃႈ ယူးရူပ်ႉၼႆႉ လူဝ်ႇလႆႈသိုဝ်ႉၶိူင်ႈၵွင်ႈၵၢင်ႇဢမေႇရိၵၢၼ်ႇ၊ ဢမေႇရိၵၢၼ်ႇၼႆႉ တေဢမ်ႇပၼ်လၢႆၶႃႈၼေႃႈ၊ တေလႆႈသိုဝ်ႉၶိူင်ႈၵွင်ႈၵၢင်ႇဢမေႇရိၵၢၼ်ႇ။ လိူဝ်ၼၼ်ႉၵေႃႈ ၼႃႇတူဝ်ႇၼႆႉ ဢမေႇရိၵၢၼ်ႇတေထွၼ်ဢွၵ်ႇပႅတ်ႈ၊ ပေႃးဝႃႈ ယူးရူပ်ႉၶဝ်ၼႆႉ ဢမ်ႇသႂ်ႇငိုၼ်းၼႂ်းငိုၼ်းၵွင်ႈၵၢင်ႇၼႃႇတူဝ်ႇၶႃႈၼေႃႈ။ မိူဝ်ႈတၢင်းၼႆႉ တူဝ်ႇၼႄႇထရမ်ႉ ယွၼ်း 2% ၵူၺ်းၼေႃႈ၊ လၢႆးလႆႈၶွင်ၸိုင်ႈမိူင်းၼေႃႈ၊ မိူၼ်ၸိူင်ႉၼင်ႇ ႁဝ်းယူႇၵူႈတႅၼ်း မိူင်းၼိုင်ႈလုၵ်ႈၼႆႉ မၼ်းတေလႆႈလၢႆလၢၼ်ႉလၢၼ်ႉၵေႃႈယဝ်ႉ တေႃႇပီ၊ ၵူၺ်းၵႃႈ တႃႇသွင်ပုၼ်ႈၼၼ်ႉ မၼ်းတေလႆႈဢဝ်ၶဝ်ႈမႃးၼႂ်းၵၢၼ်သိုၵ်း သိုၵ်းၼႃႇတူဝ်ႇၼၼ်ႉၶႃႈၼေႃႈ၊ တေလႆႈဢဝ်မႃးသႂ်ႇငိုၼ်းၵွင်ႈၵၢင်ႇၼႂ်းၼႃႇတူဝ်ႇ တႃႇတေႁၢင်ႈႁႅၼ်းၶိူင်ႈလၢၵ်ႈၼၢၵ်ႈ ၵူႈမိူင်းမိူင်းၼႂ်းယူးရူပ်ႉၶဝ် တင်းဢမေႇရိၵၢၼ်ႇၶဝ် တင်းၼႃႇတူဝ်ႇ တင်းမူတ်းတင်းသဵင်ႈ ၶဝ်တေမီးယူႇ 32 မိူင်းၶႃႈၼေႃႈ၊ 32 မိူင်း။ တီႈၶဝ်ၼႆႉ ၶဝ်တေလႆႈႁူမ်ႈမိုဝ်းၵၼ်ၵူႈၽၢႆႇ ယဝ်ႉၵေႃႈ သၢင်ႈၶိူင်ႈလၢၵ်ႈၼၢၵ်ႈၼႃႇတူဝ်ႇ ႁႂ်ႈၵႅၼ်ႇၶႅင်။ လိူဝ်သေၼၼ်ႉၼႆ ဢမေႇရိၵၢၼ်ႇၼႆႉဝႃႈ ပေႃးသူႁဵတ်းလႆႈ ပေႃးသူပၼ်လႆႈ ဢမေႇရိၵၢၼ်ႇၵေႃႈ တေပႆႇထွၼ်တူဝ်ဢွၵ်ႇၼႃႇတူဝ်ႇ၊ ဢမေႇရိၵၢၼ်ႇၵေႃႈ တေယူႇၼႂ်းၼႃႇတူဝ်ႇမိူၼ်ၵဝ်ႇ။